မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 15 လိူၼ်ထူၼ်ႈ 10 ပီ 2025 ၶႃႈၼႃႈ။ ၶၢဝ်းယၢမ်းၵၢင်ၼႂ် 10 မူင်း ပီႈၼွင်ႉ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ။ ယူႇႁိူၼ်းဢၢၼ်ႇၶၢဝ်ႇၼႃႈ။ ဝၼ်းမိူဝ်ႈၼႆႉ ၶၢဝ်ႇၶိုတ်းတၼ်းႁဝ်းၶႃႈ မႃးထွမ်ႇၸွမ်းၵၼ်ၵႂႃႇၶႃႈ။ မီးၶၢဝ်ႇ သူႇၽိမ်ႇယေႇ ၶိုၼ်ႈမႃးၶႃႈၼႃႈ။ ဝၢႆးႁေၶႃႈ လူၶၢဝ်ႇၵႂႃႇ မိူဝ်ႈဝႃးၼၼ်ႉၼႃႇၼေႃႈ။ ႁဝ်းၶႃႈမႃးထွမ်ႇၸွမ်းၵၼ် ပိူင်ပဵၼ်ဝဵင်းသီႇပေႃႉ ၼႂ်းဝၼ်းထီႉ 14 လိူၼ်ထူၼ်ႈ 10 ပီ 2025 ပူၼ်ႉမႃး ႁူဝ်ၶမ်ႈမိူဝ်ႈဝႃး ယၢမ်းႁူဝ်ၶမ်ႈ 4 မူင်းပၢႆ 45 မိတ်ႉ တီႈႁိမ်းဝၢၼ်ႈၵၢင်မေႃႇ လႄႈ ၼႂ်းၵႄႈဝဵင်းသီႇပေႃႉ ဝၢၼ်ႈၸိူဝ်းၼႆႉ တႃႇ 4-5 ဝၼ်းၺႃး ၶွမ်ႇသျိၼ်ႇသိုၵ်းမၢၼ်ႈ ဢဝ်ႁိူဝ်းဝိၼ်ပွႆႇမၢၵ်ႇ Y-12 သေၵေႃႈ မႃးပွႆႇမၢၵ်ႇၵႂႃႇ လၢႆသိပ်းလုၵ်ႈ ဝႃႈၼႆၶႃႈ။ ဢၼ်မိူၼ်ၸိူင်ႉၼင်ႇ ဝၢၼ်ႈၼႃးလွႆ ၼမ်ႉႁူးၼွႆႉ မၼ်း ၶႃႈတေဢွၵ်ႇသဵင်ၽိတ်းၵေႃႈ ယွၼ်းၼွမ်းၶႃႈၼႃႈ၊ ယွၼ်ႉပိူဝ်ႈမၼ်းပဵၼ်ဝႆႉလိၵ်ႈမၢၼ်ႈ ယဝ်ႉၶႃႈၵေႃႈ ဢမ်ႇတၼ်းလႆႈထၢမ်ၽႂ်ဝႆႉလူင်ႈၼႃႈ၊ ယွၼ်ႉပိူဝ်ႈၶႃႈၵေႃႈ ဢမ်ႇႁူႉၸၵ်းပီႈၼွင်ႉသီႇပေႃႉၼၼ်ႉၼႃႇၼေႃႈ။ ယွၼ်ႉၼၼ်လႄႈ ၼႃးလွႆ ၼမ်ႉႁူးၼွႆႉ တႅမ်ႈဝႆႉလိၵ်ႈမၢၼ်ႈဝႃႈ ၶႃလိင်ႇၼႆၶႃႈၼေႃႈ၊ တေဝႃႈ ၶႃလိူင်ၼႆႁႃႉ၊ ယဝ်ႉၵေႃႈ မၢၼ်ႈႁၢႆး ဝၢၼ်ႈၵေႃႇတၢၼ်ႇ ၸိူဝ်းၼႆႉၼႃႇၶႃႈ ၺႃးၵိၼ်ၵႂႃႇ မိူဝ်ႈဝႃးၼႆႉ ႁူဝ်ၶမ်ႈ 4 မူင်း 45 ၼႆၶႃႈၼႃႇ။ တႄႇဢဝ်ဝၢၼ်ႈၼႃးလွႆ တေႃႇထိုင်ဝၢၼ်ႈၵၢင်မေႃႇ ပေႃႇၸူႇ ၼႂ်းၵႄႈၸိူဝ်းၼႆႉ ဝႃႈၼႆၶႃႈ။ ၶဝ်တေပွႆႇၵႂႃႇတၢင်းၼွၵ်ႈဝၢၼ်ႈၵူၺ်းၼႆၶႃႈၼႃႇ၊ ၼႂ်းဝၢၼ်ႈတႄႉၵေႃႈ ဢမ်ႇပွႆႇၼႆၶႃႈ။ ၶႃႈဝႃႈၼႆၵေႃႈ လႆႈဝႃႈယိၼ်းၸူမ်း တႄႉဝႃႈ တေဢမ်ႇတင်ႈၸႂ်ပွႆႇသႂ်ႇၼႂ်းဝၢၼ်ႈၸိူဝ်းၼၼ်ႉၶႃႈၼႃႇ။ ၵူၼ်းဝၢၼ်ႈၵူၼ်းသူၼ် ပီႈၼွင်ႉပိုၼ်ႉတီႈတႄႉၵေႃႈ ဢွၼ်ၵၼ်ပၢႆႈၽေးဝႆႉလူင်ႈၼႃႈယဝ်ႉ။ ဢၼ်ၶဝ်ပွႆႇၵႂႃႇၼႆႉၵေႃႈ မၼ်းတေပဵၼ်ႁိမ်းႁွမ်း ဝၢၼ်ႈၸိူဝ်းၼႆႉၼႆၶႃႈၼႃႇ။ ယွၼ်ႉသင်လႄႈပွႆႇၵႂႃႇတႄႉၵေႃႈ ဢမ်ႇႁူႉၼၼ်ႉၶႃႈၼႃႇၼေႃႈ။ တေႃႇထိုင်ယၢမ်းတေႃႈလဵဝ်ၵေႃႈ ႁဝ်းၶႃႈပႆႇလႆႈႁူႉဝႃႈ လွင်ႈလူႉၵွႆ လွင်ႈလူႉသုမ်း လွင်ႈမၢတ်ႇၸဵပ်း ၸိူင်ႉႁိုဝ် မီးၸိူင်ႉႁိုဝ်တႄႉၵေႃႈ ပႆႇလႆႈႁူႉၼႆၶႃႈၼႃႇ။ ဢၼ်လႆႈႁူႉဝႆႉ သဵၼ်ႈမၢႆမၼ်းတႄႉၵေႃႈ တီႈဝၢၼ်ႈၶႃလိူင် ဢၼ်ဝႃႈၼႆႉတႄႉၵေႃႈ ႁိူၼ်းလူႉၵွႆၵႂႃႇသၢမ်လင် ဝႃႈၼႆၶႃႈ။ တၢင်ႇဢၼ်တႄႉၵေႃႈ ၶၢဝ်ႇၶိုပ်ႈၼႃႈမၼ်းပႆႇမႃးၶႃႈၼႃႇ။ သိုဝ်ႇၶၢဝ်ႇ သူႇၽိမ်ႇယေႇတႄႉၵေႃႈ လၢမ်းၶၢတ်ႈဝႆႉဝႃႈ ၼင်ႇႁိုဝ်တေၸဵဝ်းသိမ်းလႆႈဝဵင်းသီႇပေႃႉ ၶဝ်ၵေႃႈလႆႈဢဝ်ၶိူင်ႈဝိၼ်မႃးၸွႆႈတိုၵ်းသၢင်ႈလၢင်းပၼ်ၼႃႈလိၼ်ၸိူဝ်းၼၼ်ႉၼႆၶႃႈၼႃႇ။ ၼင်ႇႁိုဝ်တေၸဵဝ်းၶဝ်ႈသိမ်းလႆႈ ဝႃႈၼႆၶႃႈ။ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈတႄႉၵေႃႈ တၢင်ႇၶႅပ်းႁၢင်ႈမႃးဝႃႈ ထိုင်ၼၼ်ႉထိုင်ၼႆႉယဝ်ႉ ယဝ်ႉၵေႃႈ တပ်ႉၶိုၵ်ႉတွၼ်းၶဝ်ၼႆႉ ၽႅဝ်ဝႆႉၼႂ်းဝဵင်းသီႇပေႃႉ တဵမ်ၸဝ်ႉယဝ်ႉ ဝႃႈၼႆသေတႃႉ ဢမ်ႇပႆႇမီးသိုဝ်ႇၶၢဝ်ႇလႂ် ယိုၼ်ယၼ်ဢွၵ်ႇမႃးၼင်ႇၵဝ်ႇၶႃႈၼႃႇ ဝႃႈၶဝ်သိမ်းလႆႈတႄႉတႄႉၼႆ ၼႆၵေႃႈ ႁဝ်းၶႃႈလႆႈပိုတ်ႇတူၺ်းထႅင်ႈ။ ယဝ်ႉၵေႃႈ မီးၶၢဝ်ႇထႅင်ႈႁူဝ်ၼိုင်ႈ တီႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇ ဝႃႈၼႆၶႃႈ။ မီးၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈ ၶီႇၵႃးပဵၼ်ၸုမ်းၶႃႈၼႃႇ၊ ဢမ်ႇၸႂ်ႈၵႃးလမ်းလဵဝ်ၶႃႈၼႃႇ၊ ၶီႇၵႃးပဵၼ်ၽုင်ပဵၼ်ၸုမ်းႁေၵေႃႈ ၵႂႃႇၸူၼ်တႃႇၵႃးလမ်းၼိုင်ႈ ဝႃႈၼႆၶႃႈ။ ၼႂ်းဝၼ်းထီႉ 13 လိူၼ်ထူၼ်ႈ 10 ပီ 2025 ပူၼ်ႉမႃး ၶၢဝ်းယၢမ်းႁူဝ်ၶမ်ႈၼၼ်ႉ ပဵၼ်ၵႂႃႇႁဵတ်းတီႈႁိမ်းပွၵ်ႉ 7 ၼႆၶႃႈၼေႃႈ၊ ႁိမ်းၵၢတ်ႇလူင်လေႃႉ ဝႃႈၼႆၶႃႈ။ လူတ်ႉၵႃးဢၼ်ထုၵ်ႇၸုမ်းၶဝ်ၸူၼ်ၵႂႃႇၼႆႉ ပဵၼ်ၵႃးသႅၼ်းဝိတ်ႉၼႆၶႃႈၼႃႇ၊ ၵႃးဝိတ်ႉလမ်းၼိုင်ႈၼႆၶႃႈၼေႃႈ။ ၸဝ်ႈၶွင်မၼ်း ၸဝ်ႈၶွင်လူတ်ႉၼႆႉၵေႃႈ ဝႃႈႁေ ၺႃးၸူၼ်ၵႂႃႇ ဢဝ်ၵႂႃႇၵႃးမၼ်းၼေႃႈ၊ မၼ်းၵေႃႈၶိုၼ်းဢဝ်ၵႃးတၢင်ႇဢၼ်ၼႆႉလမ်းၼႆ တႃႇၵေႃႈဢမ်ႇတၼ်းၶိုတ်းၼႆၶႃႈၼႃႇ။ ယဝ်ႉၵေႃႈ ၸူၼ်ၸိူဝ်းၼႆႉ ၶီႇၵႃးလၢႆလၢႆလမ်း ႁူမ်ႈၵၼ်လၢႆလၢႆၵေႃႉ ၼႂ်းၸုမ်းၶဝ်ၵေႃႈ မီးဝႆႉၵွင်ႈ ဝႃႈၼႆၶႃႈ။ တေႃႇထိုင်တေႃႈလဵဝ်ၵေႃႈ ယင်းပႆႇလႆႈငိၼ်းသင်ၼႆၶႃႈၼႃႇ လွင်ႈၵဵဝ်ႇၵပ်းလူၺ်ႈလွင်ႈၼႆႉ။ ၽၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၵေႃႈ ၸွမ်းႁႃႉ ဢမ်ႇၸွမ်းႁႃႉ ႁဵတ်းၵၢၼ်ယူႇႁႃႉ ၸိူင်ႉႁိုဝ်တႄႉၵေႃႈ ဢမ်ႇႁူႉ ဢမ်ႇလႆႈငိၼ်းၶၢဝ်ႇဢွၵ်ႇမႃး လၢတ်ႈလွင်ႈၶိုပ်ႈၼႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉ ၸိူင်ႉႁိုဝ်ဝႃႈၼႆၶႃႈ။ တီႈဢၼ်ပဵၼ်ၵႂႃႇၼႆႉ ဢမ်ႇၸႂ်ႈဝႃႈပဵၼ်တီႈယၢဝ်းၵူၼ်းၼႆၶႃႈၼႃႇ၊ ပဵၼ်တီႈၵူၼ်းၵိုၼ်းဝႃႈၼႆၶႃႈ။ ယဝ်ႉၵေႃႈ ၼႂ်းဝဵင်းလႃႈသဵဝ်ႈၼႆႉ လူတ်ႉၵႃးႁၢႆဝႃႈ ၺႃး လူတ်ႉၶိူင်ႈႁၢႆဝႃႈ ၸိူဝ်းၼႆႉ ၼမ်တႄႉၼမ်ဝႃႈ ၵမ်းၵမ်းပဵၼ်ဝႃႈၼႆၶႃႈၼႃႇ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၶႃႈၼေႃႈ။ ၶီႇၵႃးပဵၼ်ၸုမ်း မီးထႅင်ႈၵွင်ႈၼႆ မႃးၸူၼ်ၼႆႉတႄႉၵေႃႈ ၵႃႈလႆႈဝႃႈ လႆႈမႆႈၸႂ်ယူႇၶႃႈၼႃႇ လွင်ႈႁူမ်ႇလူမ်ႈပီႈၼွင်ႉဝဵင်းလႃႈသဵဝ်ႈၶဝ်ၶႃႈၼေႃႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၶႃႈ။ ၼႆႉၵေႃႈလႅပ်ႈတေပဵၼ်ၽွၼ်းယွၼ်ႈယႃႈမဝ်းၵမ်လႄႈ ဢၼ်ဝႃႈ ၵၢၼ်ၸႃႇၽႅၼ်ႇၸိူဝ်းၼႆႉ ၼမ်မႃးၼၼ်ႉၶႃႈၼႃႇ ၼႂ်းမိူင်း။ ၼႆႉၵေႃႈပဵၼ်ၽွၼ်းယွၼ်ႈမၼ်းၶႃႈၼေႃႈ။ လွင်ႈလူႉ လွင်ႈၸူၼ် ၶိူင်ႈယိပ်းၵွင်ႈၵၢင်ႇ ၵွင်ႈၸိူဝ်းၼႆႉ ပေႃးမီးငိုၼ်းၵေႃႈသိုဝ်ႉလႆႈ ၸိူဝ်းၼႆႉၼၼ်ႉၶႃႈၼႃႇ ႁဵတ်းႁႂ်ႈပဵၼ်မႃးၸူၼ်လၢႆလၢႆၼၼ်ႉၶႃႈၼႃႇၼေႃႈ ၼႂ်းမိူင်းၵေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇဢၼ်လီသူၼ်ၸႂ် တွၼ်ႈတႃႇဝၼ်းမိူဝ်ႈၼႆႉ။ ယဝ်ႉၵေႃႈ ႁဝ်းၶႃႈ မႃးထွမ်ႇတူၺ်းထႅင်ႈႁူဝ်ၼိုင်ႈၶႃႈၼေႃႈ။ သဵၼ်ႈတၢင်းဝဵင်းလိူဝ်ႇမိူင်းၵုတ်ႈၼႆႉၶႃႈၼေႃႈ ၶွမ်ႇသျိၼ်ႇသိုၵ်းမၢၼ်ႈၶဝ် ထူဝ်းသိုၵ်းၶဝ်ႈၵႂႃႇထိုင်တီႈႁိမ်း ဢၼ်ႁွင်ႉဝႃႈ ၽေႃႉတေႃးလၢၼ်ႉသူင်ႇၼၼ်ႉၶႃႈၼေႃႈ။ တၢင်းၶွႆႈၽေႃႉတေႃး ဢၼ်ဝႃႈၼႆႉ မၼ်းတေမီးႁိမ်းဝဵင်းတပႄးၸိၼ်းၼႆၶႃႈၼႃႇ။ လုၵ်ႉတီႈတၢင်းၶွႆႈ သဵၼ်ႈတၢင်းၶွႆႈၽေႃႉတေႃးၼႆႉသေၵေႃႈ မၼ်းလွင်ႈယႂ်ႇ မၼ်းၵႂႃႇလၢႆလၢႆဝဵင်းလႄႈ ၶွမ်ႇသျိၼ်ႇသိုၵ်းမၢၼ်ႈၶဝ် သိမ်းလႆႈတီႈၼႆႈၼႆဝႃႈ ဢမ်ႇႁိုင်သင်ၵေႃႈ လႅပ်ႈတေၶဝ်ႈၵႂႃႇလႆႈၼႂ်းၼႃႈတီႈမိူင်းၵုတ်ႈယဝ်ႉ ဝႃႈၼႆၶႃႈ။ ၶဝ်ၵေႃႈၸႂ်ႉတိုဝ်းလၢႆလၢႆမဵဝ်းၼႆၶႃႈၼေႃႈ ဢမ်ႇဝႃႈၼႃႈ တေလႆႈဝႃႈ ၼိူဝ်ၼႃႈလိၼ်ၵေႃႈ တိုၵ်းႁၢဝ်ႈႁၢဝ်ႈႁႅင်းႁႅင်း ဢမ်ႇထွႆ ၽၢႆႇၵၢင်ႁၢဝ်ၼႆႉၵေႃႈ ၸႂ်ႉၵူႈမဵဝ်းၼႆၶႃႈၼႃႇ။ မၢၵ်ႇလူင် မၢၵ်ႇဢွၼ်ႇ ၶိူင်ႈမိၼ် တရူၼ်း မႃးၵူႈမဵဝ်းၼႆၶႃႈၼေႃႈ။ ၼင်ႇႁိုဝ်တေလႆႈၵႂႃႇၼႆၵေႃႈ ယၢမ်းတေႃႈလဵဝ်ၼႆႉတႄႉၵေႃႈ သဵၼ်ႈတၢင်းဢၼ်ၼႆႉ ဢိုတ်းဝႆႉၼႆၶႃႈၼႃႇ။ မၼ်းမီးလွင်ႈလွတ်ႈၽေးပဵၼ်ပၢင်တိုၵ်းၼၼ်ႉၶႃႈၼႃႇၼေႃႈ။ ပေႃးၶႂ်ႈၵႂႃႇမိူင်းၵုတ်ႈၼႆ တေလႆႈလဵပ်ႈၵႂႃႇတၢင်းဝဵင်းသႅၼ်ၵူးၼႆၶႃႈၼေႃႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၶႃႈ။ သဵၼ်ႈတၢင်းၶွႆႈၽေႃႉတေႃး ဢၼ်ဝႃႈၼႆႉ ၸႂ်ႉတိုဝ်းတႃႇသဵၼ်ႈလႂ်လၢႆလၢႆလႃႇၼႆ မၼ်းပဵၼ်တႃႇဝဵင်းလိူဝ်ႇၸိၼ်ႉၵူး မိူင်းၵုတ်ႈ ယဝ်ႉၵေႃႈပဵၼ်ဝဵင်းလိူဝ်ႇၸိၼ်ႉၵူး တပႄးၸိၼ်း တီႈၸႂ်ႉ ၵႂႃႇလႆႈထိုင်ဝဵင်းမၢၼ်ႈမေႃႇၼႆၶႃႈၼႃႇ။ သဵၼ်ႈၼၼ်ႉၼႃႇ လႆႈဝႃႈပဵၼ်ပိူင်လူင် မၼ်းၸႂ်ႉတိုဝ်းဝႆႉ ယၢမ်းတေႃႈလဵဝ်ပဵၼ်ပၢင်တိုၵ်းဝႆႉၼႆလႄႈ ႁႄႉႁၢမ်ႈဝႆႉတႃႇၸႂ်ႉတိုဝ်းဝႃႈၼႆၶႃႈ။ လိူဝ်ၼႆႉၵေႃႈမီးထႅင်ႈၶၢဝ်ႇ ႁဝ်းၶႃႈမႃးထွမ်ႇတူၺ်း တီႈဝဵင်းမျႃႉဝတီႇတေႃႈလဵဝ်ၼႆႉ ၽၢႆႇဢမေႇရိၵၢၼ်ႇၶဝ် ၸုမ်း တေလႆႈဝႃႈ ၸုမ်းၽူႈၸွပ်ႇ AFP ၶဝ် ႁႃလႆႈၶေႃႈမုၼ်းမၼ်းမႃးဝႃႈ ယူႇတီႈဝဵင်းမျႃႉဝတီႇ ႁႂ်ႈၸႂ်ႉတိုဝ်း Starlink ဢၼ် ဢီႇလွၼ်ႇ မၢတ်ႉသ် ႁဵတ်းဢွၵ်ႇမႃးၸၢၵ်ႈပၼ်ဢိၼ်ႇထႃႇၼႅတ်ႉၼႆႉ ယႂ်ႇၼႂ်ၼမ်ၼမ်သေၵေႃႈ သိုပ်ႇႁဵတ်းၵၢၼ်ၸႃႇၽႅၼ်ႉယႂ်ႇလူင်ယူႇၼႆၶႃႈၼေႃႈ။ ႁူမ်ႈမႃးမိူဝ်ႈပူၼ်ႉမႃးၼႆႉဝႃႈ တေၽဵဝ်ႈမူၺ်ႉပႅတ်ႈၵၢၼ်ၸႃႇၽႅၼ်ႉဝႃႈၼႆသေတႃႉၵေႃႈ မိူဝ်ႈလဵဝ်ၼႆႉ ၶိုၼ်းတႄႇၶိုၼ်းမႃးၶိုၼ်းၼေႃႈ ဝႃႈၼႆၶႃႈၼႃႇ။ ၽၢႆႇဢမေႇရိၵၢၼ်ႇၶဝ် ၸွပ်ႇႁၼ်ဝႃႈ ၸႂ်ႉတိုဝ်း လၢဝ်တဵမ်လၢဝ်ပွမ် Starlink ဢၼ်ပၼ်လႆႈလႅင်းဢိၼ်ႇထႃႇၼႅတ်ႉၼႆႉသေ သိုပ်ႇလႅၼ်ဢဝ်ငိုၼ်းတၢင်းလုမ်ႈၾႃႉၼႆႉ မီးယူႇလၢႆလၢၼ်ႉတေႃႇလႃႇၼႆၶႃႈၼေႃႈ။ ၼႆႉၵေႃႈ တိုၵ်ႉတေၸွပ်ႇထၢမ်တူၺ်းလီလီဝႃႈ ၸုမ်းၶဝ်ၼႆႉ ၸႂ်ႉႁဵတ်းသင်တႄႉတႄႉ တိုၵ်ႉတေလမ်းၸွမ်းသၢႆမၼ်းယူႇၶႃႈၼၼ်ႉၼႃႇ။ ၸႂ်ႉဢိၼ်ႇထႃႇၼႅတ်ႉၼႆႉ ႁဵတ်းယၢင်ႇလၢႆလၢႆၼႆႉ ၽၢႆႇဢမေႇရိၵၢၼ်ႇၶဝ်ၵေႃႈ ဢွၵ်ႇမႃးဝႃႈၼင်ႇၼႆ။ ၼၼ်ႉၵေႃႈ လုၵ်ႉတီႈသိုဝ်ႇၶၢဝ်ႇ VOM တႅမ်ႈဝႆႉၼင်ႇၼႆၶႃႈ။ ယဝ်ႉၵေႃႈ ႁဝ်းၶႃႈမႃးထွမ်ႇတူၺ်းသၢႆသိုပ်ႇ တီႈဝဵင်းတႃႈၶီႈလဵၵ်း မိူဝ်ႈဝၼ်းထီႉ 8 လိူၼ်ထူၼ်ႈ 10 ပီ 2025 ပူၼ်ႉမႃးၼႆႉ ပီႈၼွင်ႉႁဝ်းတေလႆႈငိၼ်းယူႇဝႃႈ မီးၵူၼ်းၵေႃႉၼိုင်ႈ ထုၵ်ႇၺႃးယိုဝ်းတၢႆလၢႆလၢႆၵမ်း ၵႂႃႇတၢင်းၼွၵ်ႈမႃးႁေၵေႃႈ ပိူၼ်ႈလမ်းၸွမ်းယိုဝ်းထိုင်ၼႂ်းႁိူၼ်း။ ဝၢႆးၼႆႉ ၸဝ်ႈၼႃႈတီႈၶဝ် လႆႈၸွပ်ႇလမ်း ႁႃတူၺ်းၵူၼ်းႁၢႆႉၼႆၶႃႈၼေႃႈ။ ဢၼ်ၶဝ်ထၢင်ႇထိူမ်ဝႃႈ မႃးယိုဝ်းတၢႆၵႂႃႇၼႆႉၼႆ ၵႂႃႇၺွပ်းလႆႈ ၸိုဝ်ႈႁွင်ႉဝႃႈ ဢၢႆႈတမိၼ်ႇၼႆၶႃႈၼႃႇ။ ပဵၼ်ၵူၼ်းၶိူဝ်းသင်ၵေႃႈ ဢမ်ႇလႆႈတႅမ်ႈဝႆႉၶႃႈၼေႃႈ။ ၵႂႃႇၺွပ်းမၼ်းလႆႈ ၼႂ်းပွၵ်ႉတႃႈၶီႈလဵၵ်း သၼ်သၢႆး ဝၢၼ်ႈမႂ်ႇၼႆၶႃႈၼႃႇ။ တီႈႁိူၼ်းယေးမၼ်းဝႃႈၼႆၶႃႈၼေႃႈ။ ၺွပ်းလႆႈၼႂ်းဝၼ်းထီႉ 12 ၵၢင်ၶမ်ႈမိူဝ်ႈၼၼ်ႉပူၼ်ႉမႃး။ မိူဝ်ႈၵႂႃႇၺွပ်းလႆႈတႄႉ ထၢင်ႇထိူမ်ဝႃႈ တေႁၼ်ၵွင်ႈဢၼ်မၼ်းမႃးယိုဝ်းတၢႆၵႂႃႇၸိူဝ်းၼၼ်ႉ ၵူၺ်းၵႃႈဝႃႈ ဢမ်ႇလႆႈႁၼ်ၵွင်ႈသင်သေ လႆႈၵႂႃႇႁၼ်ငိုၼ်းပွမ်ၼႆၶႃႈၼေႃႈ။ ဢၼ်ႁဵတ်းဢွၵ်ႇငိုၼ်းပွမ်ၶႃႈၼႃႇ။ ၺွပ်းလႆႈငိုၼ်းပွမ်ၼမ်တႄႉၼမ်ဝႃႈၼႃႇ မၢင်ပႅင်ႇၽၼ်းၼၼ်ႉၶႃႈၼႃႇ မၢင်ႁဵင်လၢႆလၢႆ ငိုၼ်းထႆးၶႃႈ တႃႇ 46 မတ်ႉၼႆၶႃႈၼႃႇ။ 1 မတ်ႉၼႆႉ မီး 100,000 ၶႃႈၼေႃႈ။ လႆႈတႃႇ 46 မတ်ႉၼႆၶႃႈၼႃႇ။ ယဝ်ႉၵေႃႈ သိမ်းလႆႈပႃး ၸၢၵ်ႈဢၼ်ႁဵတ်းဢွၵ်ႇငိုၼ်းပွမ် ၸၢၵ်ႈဢၼ်ႁဵတ်းဢွၵ်ႇလႆႈယႃႈမႃႉ ပႃးထႅင်ႈၵွင်ႈလဝ်ႈၼိုင်ႈၼႆၶႃႈ။ ယဝ်ႉၵေႃႈ ယႃႈၽိၼ်ႇၽိူၵ်ႇၼႆၶႃႈၼေႃႈ။ ၺွပ်းလႆႈလၢႆလၢႆဢၼ်ၸိူဝ်းၼႆႉဝႃႈၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉႁေၵေႃႈ ၸဝ်ႈၼႃႈတီႈၶဝ် တေဢဝ်တၢင်းၽိတ်းၵႂႃႇ။ မိူဝ်ႈၵႂႃႇၺွပ်းမၼ်းၼႆႉ ၺွပ်းလႆႈထႅင်ႈ လုၵ်ႈၼွင်ႉမၼ်းထႅင်ႈသီႇၵေႃႉ ၼႂ်းၼၼ်ႉပႃးၵူၼ်းထႆးၼိုင်ႈၵေႃႉဝႃႈၼႆၶႃႈ။ တေၵပ်းၵၢႆႇလူၺ်ႈၵၢၼ်ၶႃႈၵူၼ်းတၢႆဝၼ်းၼၼ်ႉတႄႉ ၸွင်ႇမၼ်းၵဵဝ်ႇၶွင်ႈၵၼ်ႁိုဝ်ၼႆ ၸဝ်ႈၼႃႈတီႈၶဝ်ၵေႃႈ ပႆႇလႆႈလၢတ်ႈဢွၵ်ႇသင်မႃးၶႃႈၼႃႇ။ ၶၢဝ်းယၢမ်းၶႃႈၵေႃႈ တေတဵမ်ထႅင်ႈယဝ်ႉၶႃႈၼေႃႈ။ ႁဝ်းၶႃႈ ၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈႁူဝ်ၶမ်ႈမႃးၶႃႈၼႃႇ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။ မႂ်ႇသုင်ၶႃႈ။